မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈတေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈငဝ်းလၢႆးလွင်ႈတူင်ႉၼိုင် ၵၢၼ်ပၢႆးပိင်ႇၺႃႇၶွင်တပ်ႉသိုၵ်းၸိုင်ႈတႆးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ႁွင်ႈၵၢၼ်လူင်ၾၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ပွႆးယွင်ႈယေႃးလုၵ်ႈႁဵၼ်း ဢၼ်ၶၢမ်ႈၽၢၼ်ႇပူၼ်ႉၸၼ်ႉၸုပ်ႈထီႉ 4 ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2023 ၶႃႈၼေႃႈ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၸတ်းႁဵတ်းပၢင်ပွႆးယွင်ႈယေႃးလုၵ်ႈႁဵၼ်း ဢၼ်ၶၢမ်ႈပူၼ်ႉၸၼ်ႉၸုပ်ႈ 4 လႄႈ တွၼ်ႈသူးလုၵ်ႈႁဵၼ်းၵတ်ႉၶႅၼ်ႇ ၸိူဝ်းဢၼ်လႆႈထီႉ 1 ထီႉ 2 ထီႉ 3 ၸၼ်ႉ 2 တေႃႇပေႃးထိုင်ၸၼ်ႉ 12 ၶႃႈ။ လုၵ်ႈႁဵၼ်းၼုမ်ႇႁၢၼ်ၸိုင်ႈမိူင်း လုၵ်ႈႁဵၼ်းတၢင်းလတ်း လႄႈ လုၵ်ႈႁဵၼ်းဢၼ်မုၵ်ႉၸုမ်းလႆႈသူင်ႇၶိုၼ်ႈႁဵၼ်းၸၼ်ႉၸွမ်ၼွၵ်ႈမိူင်းသေ လႆႈႁပ်ႉၸုမ်ႈၶူးၸၼ်ႉ BA ၸၼ်ႉ MA ယဝ်ႉ ပွၵ်ႈမႃးႁပ်ႉထၢမ်းၵၢၼ်ၼႂ်းမုၵ်ႉၸုမ်းၶိုၼ်း ႁူမ်ႈတင်းသဵင်ႈတင်းမူတ်း 180 ၵေႃႉ တႃႇပီၵၢၼ်ႁဵၼ်းၵၢၼ်သွၼ် 2022 ဝႃႈၼႆၶႃႈ။ ပၢင်ပွႆးယုၵ်ႉယွင်ႈ လုၵ်ႈႁဵၼ်းၶၢမ်ႈပူၼ်ႉၸၼ်ႉ ၸုပ်ႈထီႉ 4 ၼႆႉ လႆႈၸတ်းႁဵတ်းၵႂႃႇတီႈႁူင်းႁဵၼ်းၸိူဝ်ႉၸၢတ်ႈၸၼ်ႉသုင် ငဝ်ႈၸိုင်ႈလွႆတႆးလႅင်း ၼႂ်းဝၼ်းထီႉ 23 လိူၼ်ထူၼ်ႈ 3 ပီ 2023 လိူၼ် 5 မႂ်ႇ 3 ၶမ်ႈ ပီတႆးသူၺ်ႇ 117 ၼီႈ တႄႇၶၢဝ်းယၢမ်းၵၢင်ၼႂ် 9 မူင်း မီးၽူႈယႂ်ႇၵူၼ်းလူင် ၶူးသွၼ် လုၵ်ႈႁဵၼ်း ႁူမ်ႈပႃးပေႃႈမႄႈလုၵ်ႈႁဵၼ်း ၶဝ်ႈႁူမ်ႈ 427 ၵေႃႉ ဝႃႈၼႆ။ ၼႂ်းပၢင်ယွင်ႈယေႃးလုၵ်ႈႁဵၼ်းဝၼ်းၼၼ်ႉၶႃႈၼေႃႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႅဝ်ၵႂႃႇဝႃႈ ပၢႆးပိင်ႇၺႃႇၼႆႉ မိူၼ်သၢႆလႅင်း ဢၼ်ထွင်ႇပိူင်းပၼ်သဵၼ်ႈတၢင်း ႁႂ်ႈႁၼ်လႅင်းၸဵမ်ၵၢင်ဝၼ်းလႄႈၵၢင်ၶိုၼ်း။ မိူင်းလႂ်ပၢႆးပိင်ႇၺႃႇၶိုၼ်ႈယႂ်ႇႁိူဝ်ႈႁိူင်းၵေႃႈ မိူင်းၼၼ်ႉတေၶိုၼ်ႈယႂ်ႇၶိုတ်းၸၼ်ႉၵမ်ႇၽႃႇ။ ပၢႆးပိင်ႇၺႃႇၼႆႉ သၢင်ႈပၼ်ၵူႈပိူင်ပိူင် ၸဵမ်ပၢႆးမၢၵ်ႈမီး ပၢႆးယူႇလီ ပၢႆးဝူၼ်ႉလႄႈ ၸၼ်ႉထၢၼ်ႈၵူၼ်းႁဝ်း ၵွပ်ႈပိူဝ်ႈၼၼ်လႄႈ ယႃႇဝႆႉၵႃႈၶၼ်ပၢႆးပိင်ႇၺႃႇတႅမ်ႇ ၼႆယဝ်ႉ။ လိူဝ်သေၼၼ်ႉ ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း ယင်းသိုပ်ႇလၢတ်ႈတိုၵ်းသူၼ်းပၼ်တၢင်းႁူႉတီႈလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈႁဵၼ်းဝႃႈ ႁႂ်ႈပေႃႈမႄႈပၼ်ႁႅင်းၵမ်ႉထႅမ်ပူၵ်းပွင် ၵၢၼ်ပၢႆးပိင်ႇၺႃႇလုၵ်ႈလၢင်းၼင်ႇႁိုဝ် ၽဝမိူဝ်းၼႃႈလုၵ်ႈဢွၼ်ႇတေၶိုၼ်ႈယႂ်ႇ။ ပၢႆးပိင်ႇၺႃႇၼႆႉ မၼ်းၼႄလွင်ႈပၢႆးဝူၼ်ႉ လွင်ႈႁဵတ်း လွင်ႈသၢင်ႈ လွင်ႈယူႇသဝ်းၸိူဝ်းၼႆႉ။ ပၢၼ်လုၵ်ႈဢွၼ်ႇႁဵၼ်းလိၵ်ႈလၢႆးၼႆႉ ပဵၼ်ၽွင်းၸႂ်ၶႂ်ႈမူၼ်ႈၶႂ်ႈၵျေႃႇလႄႈ မေႃၶွႆပိူၼ်ႈ ၵွပ်ႈပိူဝ်ႈၼၼ်လႄႈ ႁႂ်ႈမီးလွင်ႈယိူၼ်ႉၵၼ်ႈၶတ်းၸႂ် ႁႂ်ႈမီးၸိုဝ်ႈသဵင်လီ ၸဵမ်ယူႇၼႂ်းႁူင်းႁဵၼ်း ဢွၵ်ႇႁူင်းႁဵၼ်းမႃး ႁဵတ်းၵၢၼ် ႁႂ်ႈမီးၸိုဝ်ႈသဵင်လီ ၼႂ်းၼႃႈၵၢၼ်။ ပေႃးမီးၸိုဝ်ႈသဵင်လီ ႁဵတ်းၵၢၼ်လီၼႆ ဢၼ်မုင်ႈမွင်းၶႂ်ႈမၢၵ်ႈမီးလီပဵၼ်ၵေႃႈ တေၸွမ်းမႃးၽၢႆႇလင်ယဝ်ႉ ဝႃႈၼႆ။ ၸွမ်းၼင်ႇၶပ်ႉမၢႆၼႂ်းပၢင်ၵႅဝ်ၼၼ်ႉသေ မီးၽူႈယႂ်ႇၵူၼ်းလူင်ၼႂ်းႁွင်ႈၵၢၼ်လူင် ၽူႈမီးပုၼ်ႈၽွၼ်းၼႂ်းႁွင်ႈၵၢၼ်လူင်ပၢႆးပိင်ႇၺႃႇ လႆႈမွၵ်ႇလၢတ်ႈၶေႃႈၵႂၢမ်းတိုၵ်းသူၼ်းပၼ်ႁႅင်းၸႂ် ပၼ်ၵႂၢမ်းႁူႉတီႈလုၵ်ႈႁဵၼ်းဢၼ်ၶၢမ်ႈပူၼ်ႉၸၼ်ႉၵႂႃႇလႄႈ ဝၢႆးပၢင်ၵႅဝ်ယဝ်ႉၼၼ်ႉ ဢွၼ်ၵၼ်ထၢႆႇၶႅပ်းႁၢင်ႈပဵၼ်တီႈမၢႆတွင်းႁူမ်ႈၵၼ်သေ သိုပ်ႇမီးပၢင်ၵိၼ်ၶဝ်ႈႁူမ်ႈမူႇၵႂႃႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ ၶွင်တပ်ႉသိုၵ်းၸိုင်ႈတႆး RCSS SSA ဝႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ် ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၶႃႈၼေႃႈ ၵေႃႈ တူင်ႉတၵ်ႉမႃးလႆႈ ပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈသၢႆမွၵ်ႇႁွမ် တေယွၼ်းမႃးဢုပ်ႇဢူဝ်းၸွမ်း ၽူႈထွမ်ႇလၢႆးၵၢၼ်ႁဝ်းဢိတ်းၶႃႈၼႃႇ။ ပေႃးယဝ်ႉၵေႃႈ တေမႃးတူၺ်းၵႂၢမ်းထၢမ်လၢႆဢၼ်ၼႆၶႃႈၼေႃႈ။ မီးသင်ၸိူင်ႉႁိုဝ်ၵေႃႈ ၶႃႈပၼ်ၼႆႉလီယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီတႄႉတႄႉၶႃႈ။ ၵွပ်ႈၼၼ်လႄႈ ဢူၺ်းၵေႃႉဢူၺ်းသေႇႁဝ်းၶႃႈ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ၶႃႈသၢႆမွၵ်ႇႁွမ်ၵေႃႈ တေၶတ်းၸႂ်ႁႃၶၢဝ်ႇငၢဝ်းၵူၺ်းဢမ်ႇၵႃးၶႃႈၼေႃႈ တေမီးပႃး တၢင်းႁူႉတၢင်းႁၼ် လွင်ႈပၢႆးၸႂ်ၸိူဝ်းၼႆႉၶႃႈ ၵေႃႈတေၶတ်းၸႂ် ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈလႆႈႁူပ်ႉလႆႈထူပ်းႁၼ် မိူၼ်ၼင်ႇၽူႈယႂ်ႇၵူၼ်းလူင်ၶဝ်ႁႃႉ ၾၢႆႇၶူၼ်ႉၶႂႃႉၶဝ်ႁႃႉ ပိူၼ်ႈလၢတ်ႈဝႆႉၼႆ ၶေႃႈမုၼ်းၼႆႉ မၼ်းလီသူၼ်ၸႂ်ၼႃႇၼၼ်ႉၶႃႈၼႃႇၼေႃႈ။ ၶႃႈၵေႃႈတေဢဝ်မႃးသျႄးၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးဝႃႈ မိူဝ်ႈၼႆႉတႄႉၵေႃႈ ငိုၼ်းထႆး 1,200 လႆႈငိုၼ်းမၢၼ်ႈ 100,000။ ဢူဝ်ႈ ဝႃႈၼၼ်ၶႃႈႁႃႉ။ ပွင်ႇဝႃႈ ငိုၼ်းမၢၼ်ႈၼႆႉ ၶိုၼ်ႈမႃးယဝ်ႉ ၸွင်ႇမႅၼ်ႈၶႃႈ။ ငိုၼ်းမၢၼ်ႈၼႆႉ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ၶၢဝ်ႇဢၼ်ၼႆႉ သၢႆမွၵ်ႇႁွမ် ဢွၵ်ႇယဝ်ႉပွၵ်ႈၼိုင်ႈ။ ဢေႃႈ ႁဵတ်းၼႆၶႃႈ ဢၼ်ၼႆႉၼႆႉ မၼ်းပဵၼ်ဢၼ်မႂ်ႇ ၸွင်ႇမႅၼ်ႈၶႃႈ။ မၼ်းပွင်ႇဝႃႈ ပဵၼ်ႁႅင်းၵၢၼ် တီႈဢၼ်ပိူၼ်ႈထုၵ်ႇၺႃးလွၵ်ႇလႅၼ်ထႅင်ႈၵမ်းၼိုင်ႈ ၸႂ်ႈၶႃႈႁိုဝ်။ မီးလၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ တီႈဢၼ်တွင်ႈတၵ်ႉမႃး ပေႃးယဝ်ႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼႃႇ။ သေယဝ်ႉလႄႈ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈၶႃႈၼႃႇ တီႈဝႆႉၶၢဝ်းယၢမ်းဢၼ်မီးၵႃႈၶႃႈၼႆႉၵေႃႈ တႅမ်ႈမႃးတင်းၼမ်တင်းလၢႆၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းလႄႈ ၵူၼ်းၼႂ်းလုမ်ႈၾႃႉ ၵူႈတီႈၵူႈၵေႃႉၼႆႉၶႃႈဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ မၼ်းၵေႃႈမီးလွင်ႈၶဵင်ႈၶႅင်ၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်ၶႃႈၼႃႇ ၼႂ်းလူၵ်ႈလုမ်ႈၾႃႉၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇသွင်ၵိူင်းၸိူင်ႉၼႆဢႃႈ။ မိူင်းဝၼ်းတၢင်းဢမေႇရိၵၢၼ်ႇၶဝ် မိူင်းၶႄႇၶဝ်သေၼႆႉၶႃႈၼေႃႈ မၼ်းၵေႃႈမီးလွင်ႈတူင်ႉၼိုင်လၢႆမိူင်းၼႆႉ ပိူၼ်ႈၵေႃႈ ၽိူမ်ႉထႅမ်ပၼ်ဢဵၼ်ပၼ်ႁႅင်း ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်း ႁဵတ်းၸိူင်ႉၼႆၶႃႈ။ သၢႆမွၵ်ႇႁွမ် ၶႂ်ႈႁူႉၶၢဝ်ႇ ၵႆႉၵႆႉထၢမ်မႃးတၢင်းၼႆႉလႄႈ ဝႃႈယူႇတီႈ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းလမ်လမ်ၶႃႈၼႃႇ တီႈဢၼ် တွင်ႈတၵ်ႉမႃးၼႆႉၶႃႈၼေႃႈ။ တူၺ်းသေလႄႈ တေလၢတ်ႈၼႄပၼ်ၼႆႉၶႃႈၼေႃႈ။ ၶႃႈ ဢေႃႈ ယိၼ်းလီယိၼ်းၸူမ်းၶႃႈ တီႈလၢတ်ႈမႃးၸိူင်ႉၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ ယိၼ်းၸူမ်းတႄႉတႄႉၶႃႈၼႃႇ ပီႈၼွင်ႉၶႃႈ မီးဢီႈသင် ၶႂ်ႈမွၵ်ႇၶႂ်ႈလၢတ်ႈ ဢီႈသင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈၶႃႈၼႃႇ တီႈၼႂ်းၶွမ်းမႅၼ်ႉႁဝ်းၶႃႈၼႆႉ ၶႃႈၵေႃႈဢၢၼ်ႇယူႇတႃႇသေႇၶႃႈၼေႃႈ ၵူႈၶွမ်းမႅၼ်ႉ တီႈပီႈၼွင်ႉႁဝ်းၶႃႈ တွင်ႈတၵ်ႉမႃးၼႆႉၶႃႈၼႃႇ။ ပေႃးယဝ်ႉၵေႃႈ ယိၼ်းလီယိၼ်းၸူမ်းၶႃႈ တီႈဢၼ်လၢတ်ႈမႃးဝႃႈ ၶႂ်ႈထၢမ်သင်ၵေႃႈ တွင်ႈထၢမ်မႃးလႆႈလႄႈ ၸိူင်ႉၼႆၼေႃႈ ႁဝ်းမီးဝႆႉယူႇတီႈပိုၼ်ႉတီႈသင်ၸိူင်ႉၼႆ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼႃႇ။ ဢၼ်ၼႆႉၼႆႉ မၼ်းပဵၼ်လွင်ႈလီတႄႉတႄႉၶႃႈၼႃႇ ၵူႈၵေႃႉ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ႁွင်ႈၵၢၼ်ၶၢဝ်ႇဝႃႈ ပိုၼ်ႉတီႈပိုၼ်ၽႄႈဝႃႈသင်ဝႃႈ ၸိူင်ႉၼႆၼႆႉၼႆႉ မၼ်းပဵၼ်ပိုၼ်ႉတီႈ တီႈႁဝ်းၶႃႈ ၵူႈၵေႃႉ မီးသုၼ်ႇတီႈ ၶႂ်ႈဢုပ်ႇၶႂ်ႈလၢတ်ႈ ၶႂ်ႈသျႄးၼႄၵၼ် ၶႂ်ႈၾၢင်ႉထိုင်ၵၼ်ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈၵေႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ ၵမ်ႈပႃႈၼမ် ၵူၼ်းမိူင်းတႆးႁဝ်းၶႃႈၼႆႉ ၵႆႉယုမ်ႇငၢႆႈ ထုၵ်ႇၺႃးလွၵ်ႇလႅၼ် ၼႆၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ လွင်ႈယုမ်ႇငၢႆႈၼႆႉၵေႃႈ မၼ်းၵေႃႈလမ်ႇလွင်ႈတႄႉတႄႉၶႃႈၼႃႇ ၵူႈၵေႃႉ ပေႃးဝႃႈႁဝ်းၶႃႈယုမ်ႇပိူၼ်ႈငၢႆႈၼႆ ဢမ်ႇသင်ထုၵ်ႇၼႆ ႁဝ်းၶႃႈၵေႃႈ ၸၢင်ႈထုၵ်ႇၺႃးလွၵ်ႇလႅၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈသင် မိူဝ်ႈလဵဝ်ၼႆႉ လွင်ႈလွၵ်ႇလႅၼ်ၵၼ်ၸိူင်ႉၼႆၵေႃႈ မၼ်းၵေႃႈမီးမႃးၼမ်ၼႃႇၶႃႈၼႃႇ လၢႆးမၼ်းၼႃႇ လၢႆးမၼ်းၼႆႉၼမ်ၼႃႇ ပေႃးဝႃႈႁဝ်းႁူႉဢမ်ႇၶိုတ်းတၼ်းၼႆတႄႉ ႁဝ်းၵေႃႈၸၢင်ႈထုၵ်ႇၺႃးပိူၼ်ႈလွၵ်ႇလႅၼ်ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၼင်ႇႁိုဝ်ပီႈၼွင်ႉဢူၺ်းၵေႃႉဢူၺ်းသေ ႁဝ်းၶႃႈတေႁူႉၶိုတ်းတၼ်းၼႆ ႁဝ်းၶႃႈလူဝ်ႇထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႃႇ။ ဢၼ်ၼႆႉဢမ်ႇၸႂ်ႈဝႃႈ ဢူဝ်း သၢႆမွၵ်ႇႁွမ်ၼႆႉ မႃးၶၢဝ်ႇလႄႈ တိုဝ်ႉသူၼ်းႁႂ်ႈပိူၼ်ႈထွမ်ႇၶၢဝ်ႇငၢဝ်းႁိုဝ်ၼေႃႈၼႆ မၼ်းဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆၼႆတႄႉ ႁဝ်းတေလႆႈႁူႉၶိုတ်းတၼ်းၶႃႈ။ ပေႃးယဝ်ႉၵေႃႈ မၼ်းႁဵတ်းႁႂ်ႈႁဝ်းၶႃႈႁူႉၶိုတ်းတၼ်းၼႃႇ ငဝ်းလၢႆးလူၵ်ႈလုမ်ႈၾႃႉ မိူဝ်ႈလဵဝ်ပဵၼ်ၼႆဝႆႉယူႇ ၼႂ်းမိူင်းၼၼ်ႉပဵၼ်ၼႆ မိူင်းၼႆႉပဵၼ်ၼႆ ယဝ်ႉၵေႃႈ ၶၢဝ်ႇငၢဝ်းလွင်ႈတူင်ႉၼိုင်သင်သင်ၸိူင်ႉႁိုဝ် မၼ်းပဵၼ်ႁိုဝ်ပဵၼ်ႁႃမႃးၼႆ ႁဝ်းႁူႉၶိုတ်းတၼ်း။ ပေႃးဝႃႈႁဝ်းႁူႉၶိုတ်းတၼ်းယဝ်ႉၼႆ မၼ်းတေႁဵတ်းႁႂ်ႈႁဝ်းၶႃႈပဵၼ်ၵူၼ်းလႅတ်း ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ၵူၼ်းလႅတ်းၵႂႃႇၵမ်းလဵဝ်ဝႃႈၼႃႇ ၵူၼ်းတီႈထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇၼႆႉၼႃႇ ၵူႈၵေႃႉ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈၼႃႇ။ ၶွမ်းမႅၼ်ႉတီႈပီႈၼွင်ႉၶႃႈသူင်ႇမႃးၼၼ်ႉၶႃႈ ဢၢၼ်ႇယူႇၵူႈဢၼ်ၶႃႈၼႃႇ ယိၼ်းလီယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵၼ်ၶႃႈၼေႃႈ မႂ်ႇသုင်ၶႃႈ။